ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ဢိင်ပိုင်ႈထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ၵရုၼႃႇၽြႃးပဵၼ်ၸဝ်ႈ ၸၢင်ႈလွမ်ႉႁွပ်ႈမၼ်းဝႆႉယူႇဢေႃႈ ဝႃႈၼႆၶႃႈဝႃႈၼေႃႈ။ ၵရုၼႃႇၽြႃးပဵၼ်ၸဝ်ႈ ၸၢင်ႈလွမ်ႉႁွပ်ႈမၼ်းဝႆႉ။ ၵရုၼႃႇဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈ။ ၵရုၼႃႇဢၼ်ဝႃႈၼၼ်ႉ ပဵၼ်တၢင်းဢၼ်ဢဵတ်းလူၶႃႈဢေႃႈ။ ၵေႃႉဢၼ်ဢိင်ပိုင်ႈထႃႇဝရႃႉၽြႃး တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈဢဵတ်းလူ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈယၢမ်ႈဢဵတ်းလူပိူၼ်ႈယူႇၶႃႈႁိုဝ်။ ႁဝ်းၶႃႈယၢမ်ႈမီးၵရုၼႃႇၼိူဝ်ပိူၼ်ႈယူႇၶႃႈႁိုဝ်။ ၸႂ်ၵရုၼႃႇႁဝ်းၶႃႈၼၼ်ႉ ႁဵတ်းႁႂ်ႈႁဝ်းၶႃႈမေႃဢဵတ်းလူပိူၼ်ႈတၢင်ႇၵေႃႉၶႃႈၼေႃႈ။ မိူဝ်ႈႁဝ်းၶႃႈႁၼ်ပိူၼ်ႈတုၵ်ႉၶၶၢၼ်ၸႂ်ယၢပ်ႇၸႂ် ၵွပ်ႈပိူဝ်ႈၸႂ်ၵရုၼႃႇႁဝ်းၶႃႈၼၼ်ႉ ႁဝ်းၶႃႈမီးတၢင်းဢၼ်ဢဵတ်းလူပိူၼ်ႈ။ ႁဝ်းၶႃႈဢမ်ႇတူၺ်းလႆႈ ႁဝ်းၶႃႈမီးၸႂ်ဢၼ်ၶႂ်ႈၸွႆႈၶႂ်ႈထႅမ်ပိူၼ်ႈ။ မိူဝ်ႈႁဝ်းၶႃႈႁၼ်ပိူၼ်ႈတၢင်ႇၵေႃႉ ဢမ်ႇမီးၶဝ်ႈၼမ်ႉတၢင်းၵိၼ် ဢိုပ်းယၢၵ်ႈတုၵ်ႉၶၶၢၼ်ၸႂ်ၼႃႇ ႁဝ်းၶႃႈဢမ်ႇတူၺ်းလႆႈ ၵွပ်ႈပိူဝ်ႈၸႂ်ၵရုၼႃႇ ဢၼ်မီးၵႃႈၼႂ်းႁူဝ်ၸႂ်ႁဝ်းၶႃႈၼၼ်ႉလႄႈ ႁဝ်းၶႃႈမီးတၢင်းဢၼ်ဢဵတ်းလူ။ ၵွပ်ႈပိူဝ်ႈဢဵတ်းလူပိူၼ်ႈလႄႈ ႁဝ်းၶႃႈတေၵႂႃႇၸွႆႈထႅမ် ႁဝ်းၶႃႈတေဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇၸႃႇၵႃႉ ၽေးၸွၼ်းယိုၼ်ႈဝႅင်ႇပၼ် တေၵႂႃႇလဵင်ႉၵႂႃႇလူၶဝ်ယူႇ ဢမ်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ ၵေႃႉဢၼ်ဢမ်ႇမီးၸႂ်ၵရုၼႃႇ ဢမ်ႇမီးတၢင်းဢၼ်ဢဵတ်းလူပိူၼ်ႈၼၼ်ႉၸိုင် မၼ်းတေဢမ်ႇဝႆႉဢယေး မၼ်းတေဢမ်ႇတိူဝ်ႉၸႂ် မၼ်းတေဢမ်ႇဢဵတ်းလူ မၼ်းတေဢမ်ႇၸွႆႈဢမ်ႇထႅမ်။ ပဵၵ်ႉသမ်ႉဝႃႈ မၼ်းမီးၶဝ်ႈၼမ်ႉတၢင်းၵိၼ်ၼမ်ၼႃႇသေတႃႉၵေႃႈ မၼ်းတေဢမ်ႇၵႂႃႇလဵင်ႉၵႂႃႇလူပိူၼ်ႈ။ ပဵၵ်ႉသမ်ႉပိူၼ်ႈဢိုပ်းၼႃႇ တုၵ်ႉၶၼႃႇ ယၢၵ်ႇၼႃႇၽၢၼ်ၼႃႇ ပိူၼ်ႈမႃးယွၼ်းႁႂ်ႈလႆႈၵိၼ်ၶဝ်ႈဢိတ်းၼိုင်ႈၼႆၵေႃႈ ဢမ်ႇပၼ်။ ၵွပ်ႈပိူဝ်ႈသင်ဢမ်ႇပၼ်။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးၶဝ်ႈလႄႈ ႁဝ်းဢမ်ႇပၼ်ၸႂ်။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးၸႂ်ၵရုၼႃႇ တၢင်းဢၼ်ဢဵတ်းလူလႄႈ ၸင်ႇဢမ်ႇပၼ်ၶႃႈ ပီႈၼွင်ႉၶဝ်။ မၢင်ၵေႃႉၼႆၵေႃႈ မီးၸႂ်ၵရုၼႃႇ တၢင်းဢၼ်ဢဵတ်းလူ ယႂ်ႇတႄႉတႄႉၶႃႈ။ ပဵၵ်ႉသမ်ႉဝႃႈ မၼ်းၵွႆးမီးတၢင်းၵိၼ်ဢိတ်းဢွၼ်ႇၼိုင်ႈၵူၺ်းၼႆတႃႉၵေႃႈ မၼ်းဢမ်ႇသေလၢႆ မၼ်းၸၢင်ႈမေႃမႅင်ႇပၼ် ၶဝ်ၸိူဝ်းဢမ်ႇမီးသင် ၶဝ်ၸိူဝ်းယၢၵ်ႈၽၢၼ် ၶဝ်ၸိူဝ်းဢိုပ်းယၢၵ်ႈၸိူဝ်းၼၼ်ႉယူႇၶႃႈၼေႃႈ။ မီးပွၵ်ႈၼိုင်ႈၶႃႈ ပီႈၼွင်ႉၶဝ် ၵူၼ်း 5000 ပၢႆ ဢွၼ်ၵၼ်ၸွမ်းပလၢင်ႇၸဝ်ႈယေႇသု ႁႂ်ႈလႆႈထွမ်ႇဢဝ်တြႃးၸဝ်ႈယေႇသုၶႃႈ။ တင်ႈၼႂ်းမိူင်းလႅင်း တေႃႇဝၼ်းတူၵ်းလပ်းသိင်ႇ ၶဝ်ၸိူဝ်းၼၼ်ႉ ၸွမ်းပလၢင်ႇၸဝ်ႈယေႇသုလႄႈ ထွမ်ႇတြႃးၸဝ်ႈယေႇသု တိၵ်းတိၵ်း တင်းဝၼ်းၶႃႈ။ ၵူၼ်း 5000 ပၢႆ ၶဝ်ဢမ်ႇမီးၶဝ်ႈၼမ်ႉတၢင်းၵိၼ်သင် ၶဝ်ဢိုပ်းတင်းဝၼ်း ၵွပ်ႈပိူဝ်ႈထွမ်ႇတြႃးၸဝ်ႈယေႇသုလႄႈ ၶဝ်ဢမ်ႇလႆႈၵိၼ်ၶဝ်ႈ။ မိူဝ်ႈဝၼ်းတူၵ်းလပ်းသိင်ႇၼၼ်ႉၸိုင် တပႄးၸဝ်ႈယေႇသုၸိူဝ်းၼၼ်ႉဝႃႈ ႁႂ်ႈၵူၼ်းၸုၵူၼ်းတုမ် ၵူၼ်း 5000 ပၢႆၸိူဝ်းၼၼ်ႉ ၶိုၼ်းမိူဝ်းၵႂႃႇသေလႄႈ ႁႂ်ႈၶဝ်လႆႈၵႂႃႇႁႃၵိၼ်ႁင်းၶဝ် ဝႃႈၼႆ လၢတ်ႈထိုင်တီႈၸဝ်ႈယေႇသုၶႃႈ။ ၸဝ်ႈယေႇသုဝႃႈ ၼင်ႇႁိုဝ်ၶဝ်တေလႆႈၵိၼ်ၼၼ်ႉၸိုင် ၵႃႈတီႈသူမီးဢီႈသင် ဝႃႈၼႆၼၼ်ႉ ၶဝ်ၸိူဝ်းၼၼ်ႉဝႃႈ ႁဝ်းၶႃႈယင်းဢမ်ႇမီးတၢင်းၵိၼ် ဢၼ်ပေႃးၵုမ်ႇလဵင်ႉၵူၼ်း 5000 ပၢႆၼမ်ထၢၼ်ႇၼႆႉ တေလႆႈၵႂႃႇဢဝ်တၢင်းၵိၼ်ၵႃႈလႂ်မႃးလဵင်ႉၶဝ်။ ႁဝ်းဢမ်ႇမီးငိုၼ်းတႃႇတေသိုဝ်ႉၶဝ်ႈ ပုၼ်ႈတႃႇတေလဵင်ႉၵူၼ်း 5000 ပၢႆၼႆႉ ႁဝ်းၶႃႈဢမ်ႇတတ်းၼိုင်လႆႈ ႁဝ်းၶႃႈဢမ်ႇမီးသင်ၶႃႈ ဝႃႈၼႆ တၢင်ႇလၢဝ်ထိုင်ၸဝ်ႈယေႇသုၶႃႈ။ ၵမ်းၼႆႉ ၸဝ်ႈယေႇသုဝႃႈ ၼႂ်းသူၼႆႉ ၸွင်ႇမီးၵေႃႉဢၼ်မီးတၢင်းၵိၼ်ႁိုဝ် ဢၼ်ဝႃႈၼၼ်ႉ မီးလုၵ်ႈဢွၼ်ႇၵေႃႉၼိုင်ႈ မႃးလႄႈလၢတ်ႈဝႃႈ ဢေႃႈ ၵဝ်ၶႃႈမီးပႃသွင်တူဝ်တင်း ၶဝ်ႈမုၼ်းႁႃႈႁူၺ်ႇၶႃႈ ဝႃႈၼႆ ဢဝ်မႃးပၼ်ၵႃႈတီႈၸဝ်ႈယေႇသုၶႃႈ။ ၸဝ်ႈယေႇသုၼႆႉၵေႃႈ ႁပ်ႉဢဝ်ပႃသွင်တူဝ်တင်း ၶဝ်ႈမုၼ်းႁႃႈႁူၺ်ႇ ၵႃႈတီႈလုၵ်ႈဢွၼ်ႇၼၼ်ႉလႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈသေ မိတ်ႈပၼ်ၶဝ် မႅင်ႇပၼ်ၶဝ် ႁႂ်ႈၶဝ်ၵေႃႉၼိုင်ႈလႄႈၵေႃႉၼိုင်ႈ မိတ်ႈမႅင်ႇပၼ်ၵၼ်လႄႈ ႁႂ်ႈၵိၼ်ၶႃႈဢေႃႈ။ တီႈလိုၼ်းသုတ်း ဝၢႆးသေၵူၼ်း 5000 ပၢႆ ၵိၼ်ပႃသွင်တူဝ်တင်း ၶဝ်ႈမုၼ်းႁႃႈႁူၺ်ႇယဝ်ႉ ယင်းၵိုတ်းယင်းၵႅၼ်ႇဝႆႉ ပႃတင်းၶဝ်ႈမုၼ်း 12 ပဵတ်ႉ ဝႃႈၼႆၶႃႈဝႃႈၼေႃႈ။ လီဢၢမ်းတႄႉၶႃႈ။ ပႃဢွၼ်ႇသွင်တူဝ် ၶဝ်ႈမုၼ်းႁႃႈႁူၺ်ႇ ႁဵတ်းႁိုဝ်လဵင်ႉလႆႈၵူၼ်း 5000 ပၢႆၶႃႈလႃႇ။ လီဢၢမ်းထၢၼ်ႇၼႆႉ ၼႆႉပဵၼ်ၵွပ်ႈပိူဝ်ႈ ၸေႇတၼႃႇမႅတ်ႉတႃႇလုၵ်ႈဢွၼ်ႇ ဢၼ်ပႃးမႃးပႃသွင်တူဝ် တင်းၶဝ်ႈမုၼ်းႁႃႈႁူၺ်ႇၼၼ်ႉၵူၺ်းၶႃႈဢေႃႈ။ လုၵ်ႈဢွၼ်ႇၵေႃႉၼႆႉ မၼ်းပႃးမႃးပႃသွင်တူဝ် တင်းၶဝ်ႈမုၼ်းႁႃႈႁူၺ်ႇ ဝႃႈတႄႉမၼ်း ပုၼ်ႈတႃႇမၼ်းတေၵိၼ်ၵေႃႉလဵဝ်ၵူၺ်း။ ၵူၺ်းၵႃႈ မိူဝ်ႈမၼ်းလႆႈႁၼ် ၵူၼ်းၼမ်ၼႃႇ 5000 ပၢႆ ၽႂ်ၵေႃႈဢမ်ႇမီးတၢင်းၵိၼ် ဢိုပ်းၵူႈၵေႃႉၼၼ်ႉၸိုင် မၼ်းဢမ်ႇၵိၼ်ႁင်းၵူၺ်းမၼ်း မၼ်းဢဝ်မႃးပၼ်ၸဝ်ႈယေႇသု။ ၸဝ်ႈယေႇသုၼႆႉၵေႃႈ ဢဝ်တင်းမုၼ်ၽုင်းတၼ်းၶူဝ်းမၼ်းၸဝ်ႈသေ ႁဵတ်းႁႂ်ႈပႃသွင်တူဝ်တင်းၶဝ်ႈမုၼ်းႁႃႈႁူၺ်ႇၼၼ်ႉ ပေႃးၵုမ်ႇလဵင်ႉၵူၼ်း 5000 ပၢႆၶႃႈ ပီႈၼွင်ႉၶဝ်။ ၼႆႉႁဝ်းၶႃႈလႆႈႁၼ် ႁဝ်းၶႃႈလႆႈသွၼ်ဢဝ်လွင်ႈဢၼ်ဝႃႈ ၸႂ်ၵရုၼႃႇတၢင်းဢၼ်ဢဵတ်းလူၼႆႉ ပဵၼ်မင်ႇၵလႃႇတၢင်းလီဢၼ်ယႂ်ႇၼႃႇတႄႉတႄႉ။ ႁဝ်းၶႃႈၸိူဝ်းၼႆႉၼႆၵေႃႈ ပဵၵ်ႉသမ်ႉဝႃႈ ႁဝ်းၶႃႈဢမ်ႇမီးၼမ်သေတႃႉၵေႃႈ ၸိူဝ်ႉၼင်ႇႁဝ်းၶႃႈမီးၼၼ်ႉ ႁဝ်းၶႃႈလူဝ်ႇတၢင်ႇၵျေးၸူးၽြႃးပဵၼ်ၸဝ်ႈလႄႈ သုင်းတီးတိၼ်ၶူပ်းယူႇၶႃႈ။ ၶဝ်ၸိူဝ်းယၢၵ်ႈၽၢၼ်သေႁဝ်း၊ ၶဝ်ၸိူဝ်းတုၵ်ႉၶသေႁဝ်း၊ ၶဝ်ၸိူဝ်းဢိုပ်းယၢၵ်ႈသေႁဝ်းၼၼ်ႉၵေႃႈ မိူဝ်ႈႁဝ်းၶႃႈႁူႉႁၼ်ၼၼ်ႉၸိုင် ႁဝ်းၶႃႈတေလႆႈၽေးၸွၼ်းယိုၼ်ႈမႅင်ႇပၼ် ၽႄမႅင်ႇပၼ် ႁႂ်ႈၶဝ်ပေႃးလႆႈၵိၼ်။ ႁဝ်းၶႃႈၵိၼ်ဢိတ်းၼိုင်ႈ ၶဝ်ၵိၼ်ဢိတ်းၼိုင်ႈ ႁႂ်ႈလႆႈၵိၼ်ၵူႈၵေႃႉ။ ၼႆႉပဵၼ်ၵွပ်ႈပိူဝ်ႈ ၵရုၼႃႇမႅတ်ႉတႃႇ ဢၼ်မီးၶႃႈၼႂ်းႁူဝ်ၸႂ်ႁဝ်းၶႃႈၼၼ်ႉယူႇၶႃႈဢေႃႈ ပီႈၼွင်ႉၶဝ်ဢိူၺ်း။ တေႃႈလဵဝ်ၼႆႉ ၵူၼ်းႁဝ်းၶႃႈလႆႈယၢပ်ႇၸႂ်ၶၼ်ၸႂ်တုၵ်ႉၶၼႃႇ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမီးၸႂ်ၵရုၼႃႇ ဢမ်ႇမီးမႅတ်ႉတႃႇတေႃႇၵၼ် ဢမ်ႇႁၵ်ႉၵၼ် ဢမ်ႇဢဵတ်းလူၵၼ်လႄႈ ၵူၼ်းႁဝ်းၶႃႈၸင်ႇလႆႈတုၵ်ႉၶၶၼ်ၸႂ် ယၢပ်ႇၸႂ်တႄႉတႄႉၶႃႈၼေႃႈ။ မၢင်ၵေႃႉၼႆႉၵေႃႈ မီးၼႃႇ ပဵၼ်သထေးလူင် ငိုၼ်းၶမ်းၶွင်ႁူဝ်ဢုၵ်ႉၸႃႇပိတ်ႉၸီး လိူင်ႇၼမ်မၢၵ်ႈမီး မီးႁိူၼ်းတိုၵ်းလူင် မီးၵႃးလူင် မီးသႅင်မီးၶမ်း ပဵၼ်သထေးလူင် မီးငိုၼ်းၼမ်တႄႉတႄႉ။ မၢင်ၵေႃႉၼႆႉၵေႃႈ ၽၢၼ်ၼႃႇ ႁိူၼ်းယေးဢမ်ႇမီး ၶူဝ်းၼုင်ႈတၢင်းမႆႈဢမ်ႇမီး ၶဝ်ႈၼမ်ႉတၢင်းၵိၼ်ဢမ်ႇမီး လႆႈယွၼ်းပိူၼ်ႈၵိၼ် လႆႈၼွၼ်းၵႃႈၼိူဝ်ၶုၼ်တႃၶုၼ်တၢင်း လႆႈၼွၼ်းၵႃႈၼႂ်းယုမ်း ၵႃႈတႂ်ႈတူၼ်ႈမႆႉၸိူဝ်းၼႆႉ လႆႈသွၼ်ႈလႅတ်ႇသွၼ်ႈလူမ်းသွၼ်ႈၽူၼ် ၵႃႈတီႈမၢၵ်ႇႁိၼ်မၢၵ်ႇၽႃ ဝႃႈၼႆၵေႃႈမီးၶႃႈၼေႃႈ။ ပီႈၼွင်ႉၶဝ် ႁဵတ်းသင် မၢင်ၵေႃႉၽၢၼ်ထၢၼ်ႈၼႆႉ ႁဵတ်းသင် မၢင်ၵေႃႉမီးထၢၼ်ႈၼႆႉ ၵူၼ်းႁဝ်းၶႃႈ ဢမ်ႇမီးမႅတ်ႉတႃႇတေႃႇၵၼ် ဢမ်ႇဢဵတ်းလူၵၼ်လႄႈ ၵူၼ်းၸင်ႇလႆႈၽၢၼ်ၶႃႈ။ ပေႃးဝႃႈၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢဵတ်းလူၵၼ်တႄႉ မီးမႅတ်ႉတႃႇတေႃႇၵၼ်တႄႉ မီးၸႂ်ၵရုၼႃႇတႄႉ ဝႃႈၼႆၸိုင် မႅင်ႇၵၼ်တူၺ်းၶႃႈလူး။ ပေႃးၵူၼ်းႁိူၼ်းၼိုင်ႈ မီးၶဝ်ႈသၢၼ် 10 ၵွၵ်း ႁိူၼ်းၼိုင်ႈသမ်ႉဢမ်ႇမီးသေၵွၵ်း ဝႃႈၼႆ ပေႃးၵႂႃႇမႅင်ႇပၼ်ၵွၵ်းၼိုင်ႈ ႁႂ်ႈၶဝ်လႆႈၵိၼ် တေပဵၼ်ၸိူင်ႉႁိုဝ်။ ပေႃးၵေႃႉၼိုင်ႈ ဢမ်ႇမီးၶူဝ်းၼုင်ႈသေၽိုၼ် ႁဝ်းၶႃႈမီးသွင်ၽိုၼ် ႁဝ်းၶႃႈမႅင်ႇပၼ်ၽိုၼ်ၼိုင်ႈ ဝႃႈၼႆ ၶဝ်ၵေႃႈတေလႆႈလုင် ႁဝ်းၵေႃႈတေလႆႈလုင်။ ၵေႃႉဢၼ်ဢမ်ႇမီးသိူဝ်ႈၼုင်ႈၼၼ်ႉ တေဢမ်ႇမီးၶႃႈဢေႃႈၼေႃႈ။ ပေႃးမေႃႁၵ်ႉၵၼ် ဢဵတ်းလူၵၼ် မီးၸႂ်ၵရုၼႃႇမႅတ်ႉတႃႇၼိူဝ်ၵၼ် ၸွႆႈၵၼ်ထႅမ်ၵၼ် လဵင်ႉၵၼ်လူၵၼ် ၽႄမႅင်ႇပၼ်ၵၼ် ဝႃႈၼႆၸိုင် မေႃၽီၵူၼ်းယွၼ်း ဢၼ်ဝႃႈၼၼ်ႉ တေဢမ်ႇမီးၶႃႈယဝ်ႉ။ ၵူၼ်းယၢၵ်ႈၵူၼ်းၽၢၼ်ၼႆၵေႃႈ တေဢမ်ႇမီး၊ သထေးသၸွႆႇၼႆၵေႃႈ တေဢမ်ႇမီး။ တေမိူၼ်ၵၼ်ၵူႈၵေႃႉ၊ တေလႆႈၵိၼ်ၵူႈၵေႃႉ၊ တေလႆႈၼုင်ႈၵူႈၵေႃႉ၊ တေလႆႈယူႇၵူႈၵေႃႉၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈ ထႃႇဝရႃႉ ၽြႃးမၼ်းၸဝ်ႈ ၽၢၼ်ႇသၢင်ႈႁဵတ်းပဵၼ်မႃး ၶိူင်ႈပိူင်ဢၼ်မီးၵႃႈၼိူဝ်မိူင်းၵူၼ်းၼႆႉ တင်းသဵင်ႈတင်းမူတ်း၊ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈ တူၼ်ႈယႃႈ ႁႆႈၼႃးၶဝ်ႈၸုင် တၢင်းၵိၼ်တၢင်းၶူပ်း ၵူႈၸိူဝ်ႉၵူႈမဵဝ်း ပေႃးၵုမ်ႇၵူၼ်းဢၼ်မီးၼိူဝ်လူင်ၽႃႉၵမ်ႇၽႃႇ ၵိၼ်ၵူႈၵေႃႉ တေဢမ်ႇလႆႈဢိုပ်းၵူႈၵေႃႉၶႃႈ။ ၽြႃးပဵၼ်ၸဝ်ႈပၼ်ဝႆႉ ၵုမ်ႇၵုမ်ႇလုမ်ႇလုမ်ႇ ႁႂ်ႈၵူၼ်းႁဝ်းၶႃႈ လႆႈၵိၼ်ဢိမ်ႇၵိၼ်တဵမ် ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ၵူၺ်းၵႃႈ တေႃႈမိူဝ်ႈလဵဝ် ၵူၼ်းဢိုပ်းၶဝ်ႈမီး၊ ၵူၼ်းဢိုပ်းၼမ်ႉမီး။ ၵွပ်ႈပိူဝ်ႈသင်ပဵၼ်ၸိူင်ႉၼႆ။ မၢင်ၵေႃႉသမ်ႉ မီးၼမ်ၼႃႇ ၵိၼ်ပေႃးဢမ်ႇသဵင်ႈလႆႈ ၵိၼ်ပူၼ်ႉၵိၼ်လိူဝ် မီးၼမ်ၼႃႇ ၼႂ်းယွင်ႈၼႂ်းယေး။ ႁဵတ်းသင် ဢမ်ႇမႅင်ႇပၼ်ၵၼ်လႆႈ၊ ႁဵတ်းသင် ဢမ်ႇဢဵတ်းလူပိူၼ်ႈလႄႈ ဢမ်ႇၸွႆႈဢမ်ႇထႅမ်ပိူၼ်ႈလႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ ၸႂ်ၵရုၼႃႇမႅတ်ႉတႃႇဢမ်ႇမီးလႄႈ ၵူၼ်းႁဝ်းၶႃႈၼႆႉ ၼင်ႇၵၼ်ၵၼ် ႁဵတ်းႁၢႆႉႁဵတ်းမိူၵ်ႈတေႃႇၵၼ် ၽႅတ်ႉၵၼ် လႅၼ်ၵၼ် ႁိမ်ၵၼ် ႁူင်ႇၵၼ် ႁဵတ်းဢၼ်ဢမ်ႇတြႃးၼိူဝ်ၵၼ် ယင်းဢဝ်ၵၼ်တၢႆလႄႈ ႁိမ်ဢဝ်ဢုၵ်ႉၸႃႇပိတ်ႉၸီးၶူဝ်းလဵင်း ပုၼ်ႈတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းယူႇလႄႈ ၵူၼ်းႁဝ်းၶႃႈၼႆႉ ၸင်ႇလႆႈတုၵ်ႉၶၶၢၼ်ၸႂ်ယၢပ်ႇၸႂ်ၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၵူၺ်းၵႃႈ ပီႈၼွင်ႉၶဝ် ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢၼ်ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူးၼႆႉၸိုင် ပဵၼ်ၽြႃးဢၼ်မီး မႅတ်ႉတႃႇၵရုၼႃႇ ယႂ်ႇၼႃႇ ၵႃႈၼိူဝ်ၵူၼ်းႁဝ်းၶႃႈယူႇၶႃႈ။ မႅတ်ႉတႃႇၵရုၼႃႇ ၽြႃးပဵၼ်ၸဝ်ႈၼၼ်ႉၸိုင် ၽဵင်ႇၽဵင်ႇၵၼ် မီးဝႆႉၵႃႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း မိူၼ်မိူၼ်ၵၼ်ယူႇၶႃႈ။ ႁဝ်းၶႃႈလႆႈႁပ်ႉဢဝ် မႅတ်ႉတႃႇၵရုၼႃႇ ၽြႃးပဵၼ်ၸဝ်ႈ ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ၵေႃႉဢၼ်ဢိင်ပိုင်ႈထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈတေႁႂ်ႈ မႅတ်ႉတႃႇၵရုၼႃႇမၼ်းၸဝ်ႈ တူၵ်းႁွတ်ႈတူၵ်းထိုင်ၵႃႈၼိူဝ်ႁဝ်းၶႃႈ ယႂ်ႇယႂ်ႇၼမ်ၼမ် ၵူႈၵေႃႉၵူႈၵူၼ်း ဝႃႈၼႆ မၼ်းၸဝ်ႈပၼ်ဝႆႉ ၵတိသၸ်ႉၸႃႇတေႃႇမၼ်းၸဝ်ႈယူႇၶႃႈ ပီႈၼွင်ႉၶဝ်ဢိူၺ်း။ ပေႃးဝႃႈႁဝ်းၶႃႈတေလႆႈႁပ်ႉၶၢမ်ႇဢဝ် မႅတ်ႉတႃႇၵရုၼႃႇၽြႃးပဵၼ်ၸဝ်ႈ ဝႃႈၼႆၸိုင် တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ဢဵတ်းလူႁၵ်ႉပႅင်းႁဝ်းၶႃႈယူႇ ဢမ်ႇၸႂ်ႈၶႃႈႁိုဝ်။ ပေႃးၽြႃးပဵၼ်ၸဝ်ႈထႃႇဝရႃႉၽြႃး ဢဵတ်းလူႁၵ်ႉပႅင်းႁဝ်းၶႃႈ ဝႃႈၼႆၸိုင် မၼ်းၸဝ်ႈတေဢမ်ႇတူၺ်းႁဝ်းၶႃႈဝႆႉၸိူင်ႉၼႆ၊ မၼ်းၸဝ်ႈတေဢမ်ႇပႅတ်ႈႁဝ်းၶႃႈဝႆႉၸိူင်ႉၼႆ၊ မၼ်းၸဝ်ႈတေဢမ်ႇဢုပဵၵ်ႉၶႃႇႁဝ်းၶႃႈဝႆႉၸိူင်ႉၼႆ၊ မၼ်းၸဝ်ႈတေဢမ်ႇၸုၼ်ႉႁဝ်းၶႃႈဝႆႉၸိူင်ႉၼႆ၊ မၼ်းၸဝ်ႈတေတူၺ်းထိုင်ႁဝ်းၶႃႈ ၸွမ်းလူၺ်ႈမႅတ်ႉတႃႇၵရုၼႃႇ တၢင်းႁၵ်ႉဢဵတ်းလူမၼ်းၸဝ်ႈၼၼ်ႉ။ မၼ်းၸဝ်ႈတေလဵင်ႉတေလူႁဝ်းၶႃႈယူႇ၊ မၼ်းၸဝ်ႈတေပၼ်ၶူဝ်းၼုင်ႈတၢင်းမႆႈတီႈႁဝ်းၶႃႈယူႇ၊ မၼ်းၸဝ်ႈတေပၼ်တီႈယူႇတီႈသဝ်းတီႈႁဝ်းၶႃႈယူႇ၊ မၼ်းၸဝ်ႈတေပၼ်မင်ႇၵလႃႇတၢင်းလီ ဢၼ်ႁဝ်းၶႃႈလူဝ်ႇ ဢၼ်ၵိုင်ႇဢၼ်ထိုၵ်းဢၼ်ၼၢင်းႁဝ်းၶႃႈၼၼ်ႉ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ၵူၺ်းၵႃႈ တေႃႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵူၼ်းၵူႈၵေႃႉ လႆႈမင်ႇၵလႃႇတၢင်းလီတီႈၽြႃးပဵၼ်ၸဝ်ႈ၊ ဢမ်ႇၸႂ်ႈၵူၼ်းၵူႈၵေႃႉ လႆႈႁပ်ႉဢဝ်မဵတ်ႉတႃႇၵရုၼႃႇၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင်ပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈ ၶဝ်ဢမ်ႇယုမ်ႇမၢတ်ႈဢိင်ပိုင်ႈဢႃးၵူးၽြႃးပဵၼ်ၸဝ်ႈလႄႈ ၶဝ်ဢမ်ႇလႆႈၶႃႈ ပီႈၼွင်ႉၶဝ်။ ပဵၵ်ႉသမ်ႉဝႃႈ ၽြႃးပဵၼ်ၸဝ်ႈ ဢိတ်းလူႁၵ်ႉပႅင်းယူႇၵူၼ်းၵူႈၵေႃႉသေတႃႉၵေႃႈ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈႁၵ်ႉပႅင်း၊ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈဢိတ်းလူ၊ ၵေႃႉဢၼ်ဢမ်ႇႁပ်ႉဢမ်ႇဢဝ်မင်ႇၵလႃႇတၢင်းလီတီႈၽြႃးပဵၼ်ၸဝ်ႈၼၼ်ႉ မၼ်းတေႁဵတ်းႁိုဝ်လႆႈၶႃႈလႃႇ။ ၵေႃႉပၼ်တႄႉပၼ်ယူႇ၊ ၵေႃႉဢဝ်ၼၼ်ႉတေလႆႈ၊ ပေႃးဢမ်ႇဢဝ် တေႁဵတ်းႁိုဝ်လႆႈ။ မင်ႇၵလႃႇတၢင်းလီၽြႃးပဵၼ်ၸဝ်ႈ၊ တၢင်းႁၵ်ႉမဵတ်ႉတႃႇၵရုၼႃႇၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈပၼ်ထိုင်ၵႃႈတီႈႁဝ်းၶႃႈယူႇ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း မိူၼ်မိူၼ်ၵၼ်ၶႃႈဢေႃႈ။ ၵေႃႉဢၼ်ႁပ်ႉ ၵေႃႉဢၼ်ဢဝ်ၼၼ်ႉ တေလႆႈၵူႈၵေႃႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ သင်ဝႃႈ တၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ၵရုၼႃႇၽြႃးပဵၼ်ၸဝ်ႈၼႆႉ မီးဝႆႉၵႃႈၼိူဝ်သူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈဢၼ်ဝႃႈ ၵေႃႉဢၼ်ဢိင်ပိုင်ႈထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ၵရုၼႃႇမဵတ်ႉတႃႇၽြႃးပဵၼ်ၸဝ်ႈ တေလွမ်ႉႁွပ်ႈဝႆႉယူႇ တေတူၵ်းတေႁွတ်ႈတေထိုင်ယူႇ ဢၼ်ဝႃႈၼၼ်ႉ ဢွၼ်ၵၼ်ယုမ်ႇမၢတ်ႈ ၵတိတေႃႇမျၢတ်ႈၽြႃးပဵၼ်ၸဝ်ႈလႄႈ ဢိင်ပိုင်ႈဢႃးၵူးထႃႇဝရႃႉၽြႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ တေလႆႈၵတ်းယဵၼ်ၶျၢမ်းသႃႇ ၵႃႈတီႈၼႂ်းၵျေးၸူးမဵတ်ႉတႃႇ ၵရုၼႃႇ တၢင်းႁၵ်ႉဢိတ်းလူ ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ ဝႃႈၼႆ။ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။